မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၵေႃႉႁၵ်ႉပွႆႇၽႃႁဝ်းၵႂႃႇၼၼ်ႉ ၶႂ်ႈတိူဝ်ႉၸႂ်တႄႉတႄႉသေ ဢမ်ႇမီးတၢင်းသိူဝ်းၸႂ်ၼႆယူႇ။ ၸဝ်ႈတေမႃးလၢတ်ႈၼႄဝႃႈ ၵူၼ်းႁဝ်းၼိုင်ႈၵေႃႉၼႆႉ တေမီးယူႇၵေႃႉႁၵ်ႉသၢမ်မဵဝ်း ၶဝ်ႈမႃးၼႂ်းၽဝႁဝ်းၼႆႉ။ ၼႂ်းၵေႃႉႁၵ်ႉသၢမ်မဵဝ်းၼႆႉ ပဵၼ်ၵူၼ်းၸိူင်ႉႁိုဝ်လၢႆလၢႆလႄႈ ပေႃးၼႆၸိုင် ၵေႃႉထီႉၼိုင်ႈၼႆႉ ပဵၼ်ၵေႃႉဢၼ်ၶဝ်ႈမႃးသေ တေပဵၼ်ဢူၺ်းလီၼႂ်းၽဝႁဝ်း။ ၸိူဝ်းၼႆႉ ၵူၼ်းၸၢႆးၵေႃႈ တေမီးတႆးၵေႃႉလီ ပဵၼ်ၽူႈယိင်း။ မႃးၸိူဝ်းၼႆႉ ၽူႈယိင်းၵေႃႈ တေမီးတႆးၵေႃႉလီ ပဵၼ်ၵူၼ်းၸၢႆး။ ၵူၺ်းၵႃႈ ပဵၼ်ၵေႃႉႁၵ်ႉၵၼ်ႁႃႉ ဢမ်ႇၸႂ်ႈ၊ ပဵၼ်တႆးၵေႃႉၵၼ်သေ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ၸွႆႈထႅမ်ၵၼ် ႁႂ်ႈပဵၼ်ၵေႃႉဢၼ်ၶဝ်ႈမႃးပုၼ်ႈတႃႇပဵၼ်ဢူၺ်းလီႁဝ်း။ ၵေႃႉထီႉသွင်ၵေႃႈ ပဵၼ်ၵေႃႉဢၼ်ၶဝ်ႈမႃးပိူဝ်ႈတႃႇပၼ်တွၼ်ႈသွၼ်ႁဝ်း။ ၵူၼ်းၸိူင်ႉႁိုဝ် ဢၼ်ၶဝ်ႈမႃးၼႂ်းၽဝႁဝ်းသေ ဢမ်ႇႁၵ်ႉႁဝ်း ၶိုၼ်းဢွၵ်ႇၵႂႃႇၶိုၼ်း ႁဵတ်းလႆႈတေႃႇႁဝ်း ႁဵတ်းႁႂ်ႈႁဝ်းတိူဝ်ႉၸႂ်ယဝ်ႉၵမ်းၼိုင်ႈယဝ်ႉၵမ်းၼိုင်ႈ။ ၵူၼ်းမဵဝ်းၼႆႉ မၼ်းမႃးႁဵတ်းၼႄဝႃႈ မိူင်းၵူၼ်းၼႆႉ မီးၵူၼ်းၸႂ်ၼမ်ယူႇ၊ မီးၵူၼ်းဢၼ်ဢမ်ႇႁၵ်ႉတႄႉ၊ မီးၵူၼ်းဢၼ်ၸၢင်ႈယွၵ်ႇလႅၼ်ႁဝ်းယူႇၼႆသေ ၶဝ်ႁဵတ်းၼႄၵႂႃႇဝႃႈ ၶဝ်ၼႆႉပဵၼ်ၵူၼ်းၸိူင်ႉႁိုဝ် ၶဝ်မီးၸႂ်ၸိူင်ႉႁိုဝ်ၼႆသေ မႃးပၼ်တွၼ်ႈသွၼ်ႁဝ်းယူႇ။ ၵူၼ်းၵေႃႉထီႉသၢမ်ၵေႃႈ ၵူၼ်းဢၼ်မႃးႁူမ်ႈၸၢတ်ႈပၢၼ်ႁဝ်း ၼၼ်ႉၵေႃႈပဵၼ်ၵေႃႉႁၵ်ႉႁဝ်း ဢၼ်ဢမ်ႇႁဵတ်းလႆႈတေႃႇႁဝ်း ဢၼ်တေလီတေႃႇႁဝ်းၼၼ်ႉ။ ၵွပ်ႈၼၼ် ၽဝႁဝ်းၼိုင်ႈၵေႃႉၼႆႉ ႁဝ်းတေထူပ်းၺႃးၵူၼ်းၵေႃႉလဵဝ်ၵူၺ်းၵေႃႈဢမ်ႇလႆႈ။ မိူဝ်ႈဝႃႈႁဝ်းထူပ်းၺႃးၵူၼ်းဢၼ်ႁဵတ်းလႆႈတေႃႇႁဝ်း ဢမ်ႇႁၵ်ႉႁဝ်းၼၼ်ႉ ႁဝ်းလူဝ်ႇလႆႈပၼ်ႁႅင်းၶိုၼ်းတူဝ်ၸဝ်ႈၵဝ်ႇဝႃႈ ၶဝ်ပဵၼ်ၵူၼ်းဢၼ်မႃးပၼ်တွၼ်ႈသွၼ်ႁဝ်းၼႆ။ ဢေႃႈၶႃႈ ဝူၼ်ႉဝႃႈ ၶႅပ်းဝၢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၸဝ်ႈႁဝ်းသဵင်တိၵ်းဢွၼ်ႇ မႂ်ႇသုင်ၵူႈၵေႃႉၶႃႈ။